တီႈယၢမ်းႁဵၼ်းလိၵ်ႈမႃး မိူဝ်ႈ 1989 မိူဝ်ႈဢႃႇယုလႆႈ 5 ပီ တေၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈၸၼ်ႉၼဝ်ႈ တီႈမၢၼ်ႈၵုင်ႇ မၢၼ်ႈဢွႆႇ တေႃႇထိုင်ၸၼ်ႉသၢမ် ဝၢႆးၼၼ်ႉ သိုပ်ႇၶိုၼ်ႈႁဵၼ်း တီႈပွၵ်ႉၵွင်းၼွင်မူဝ်ႇ တေႃႇၸၼ်ႉႁႃႈ ထိုင်ပီ 1998 ၼၼ်ႉ ၵႂႃႇယူႇၸွမ်း ဝတ်ႉပိၺ်ႇၺႃႇလင်ႇၵႃႇရ ၸေႃးတိ ဝဵင်းမိူင်းယၢင်း လႆႈၸိုဝ်ႈၸဝ်ႈသၢင်ႇၽေႃးၵသီႇရိသေ လဵပ်ႈႁဵၼ်းဢဝ်လိၵ်ႈတႆး လိၵ်ႈလင်ႇၵႃႇလူင် လိၵ်ႈမၢၼ်ႈလႄႈ ပႃႇလိ ၶၢဝ်းတၢင်း 4 ပီပၢႆ။ ထိုင်ပီ 2021 ၼၼ်ႉ လႆႈၶိုၼ်ႈႁဵၼ်းၸၼ်ႉၸွမ်ပုတ်ႉထမိူင်းတႆး ၶၢဝ်းတၢင်းထိုင် 3 ပီသေ ႁပ်ႉလႆႈၸုမ်ႈၶူး BA ၽၢႆႇလိၵ်ႈလူင် မိူဝ်ႈပီ 2024။ ပပ်ႉလိၵ်ႈပၢၼ်မႂ်ႇ ဢၼ်တႅမ်ႈဢွၵ်ႇ မီးသၢမ်ပပ်ႉ။ ၼိုင်ႈ ပပ်ႉၵႅမ်မိုဝ်းတႃႇၵူၼ်းတႆး ပုတ်ႉထၽႃႇသႃႇ။ သွင် ပပ်ႉႁူင်းႁဵၼ်းၼႂ်းႁိူၼ်း။ သၢမ် ပပ်ႉႁၢင်ႈလူၼ်ႉၵႃႇတူၼ်း တၢမ်ႇဢၢႆႈၶႅဝ်ဢၼ်ထိူတ်ႈ။ ပပ်ႉတြႃးလိၵ်ႈလူင် ဢၼ်တႅမ်ႈယဝ်ႉ မီး 61 ပပ်ႉ။ တေဢဝ်ပပ်ႉမၢႆၼိုင်ႈ တႃႇၼ ၽလိၺ်ႇၸဝတ်ႉထု တေႃႇထိုင်ပပ်ႉမၢႆ 61 သၸ်ႉၸႃႇသီႇပႃး လွၼ်ႉၵႅၼ်ႇတြႃး။ ယၢမ်းလဵဝ် ၸရေးၸၢႆးသၢင်ႇပႃႉဢုင်းၼႆႉ တိုၵ်ႉႁပ်ႉပုၼ်ႈၽွၼ်း ႁဵတ်းၸရေးႁူဝ်ယူႇ တီႈပွၵ်ႉဢွင်ႇမႅတ်ႉတႃႇ ၸွမ်းသႃႇသၼဝိပုလ ဝဵင်းၼမ်ႉၶမ်းသေ ပဵၼ်ၶူးသွၼ် တီႈၸၼ်ႉၸွမ်ပုတ်ႉထမိူင်းတႆးဝႆႉ တေႃႇထိုင်ဝၼ်းမိူဝ်ႈလဵဝ်ၼႆၶႃႈ။ ယၢမ်းလဵဝ် ဢၼ်ပဵၼ် ၸဝ်ႈၸရေး ၸၢႆးသၢင်ႇပႃႉဢူးႁဝ်း ၼင်ႇလႆႈလဵပ်ႈႁဵၼ်းမႃး ၸိုဝ်ႈႁူဝ်ၶေႃႈ ၶႆႈလႄႈ လွင်ႈတြႃးၽႃႇဝၼႃႇ ၸၢဝ်းပုတ်ႉ လၢႆးၸဝ်ႈၶိင်းလူင် ၸဵၼ်ၶမ်းသႂ် ၽူႈသွၼ်ၼၼ်ႉၼႆၶႃႈ။ ၶႅၼ်းတေႃႈ ၸဝ်ႈၸရေး ၸၢႆးသၢင်ႇပႃႉဢူးႁဝ်း ဢဝ်ၶၢဝ်းယၢမ်း 20 မိၼိတ်ႉ ၵႂႃႇလႄႈလႄႈ မီးသေတၼ်းလူၺ်ႈၶႃႈ။ ဢေႃႈ ၶႃႈတပႄး ႁွမ်မိုဝ်းသေ ယွၼ်းဝႆႈသႃ ၵုင်ႇမုၼ်ငဝ်း ဢၼၼ်ႇတေႃး ဢၼၼ်ႇတ ႁႃႈၸဝ်ႈႁႃႈပႃး သင်ႇၶႃႇသြႃႇၸဝ်ႈႁဝ်းၶဝ် လႄႈ ၽူႈၶဝ်ႈႁူမ်ႈပၢင်ႁဝ်းၶဝ် တင်းသဵင်ႈတီႈၶႃႈ။ ၶႃႈတပႄး ယွၼ်းႁွမ်မိုဝ်းသေ ယွၼ်းၶုပ်းဝႆႈယႃႇၼမ် ၼပ်ႉယမ်ယႃႇၼမ် ယႃႇႁႂ်ႈလႆႈပဵၼ်တၢင်းၽိတ်းသင်တီႈၶႃႈ။ ၶႃႈတပႄး တေဢဝ်ႁူဝ်ၶေႃႈဢၼ်ဝႃႈ ၶႆႈၼႄလွင်ႈတြႃးၽႃႇဝၼႃႇၸၢဝ်းပုတ်ႉ ဢၼ်ၸဝ်ႈၶိင်းလူင် ၸဵၼ်ၶမ်းသႂ် ၽူႈသွၼ်ၼၼ်ႉႁေ မႃးၶႆႈၼႄၵႂႃႇၶႃႈဢေႃႈ။ ၼႂ်းႁူဝ်ၶေႃႈဢၼ်ၼႆႉ တေမီးဝႆႉ မိူၼ်ၼင်ႇ တေၶူၼ်ႉၶႂႃႉၼႂ်းပပ်ႉသၢမ်ပပ်ႉ၊ တေဢဝ်ပပ်ႉဢင်ႇၵႃႇပရိယတ်ႉတိႁႃႈပႃး တြႃးၵဝ်ႈၽုင်၊ တြႃးၼႄတၢင်းၵျၢင်ႉလီ ပဵၼ်ၵဝ်ႈ လႄႈ တေလူင်းဝိပသ်သၼႃႇၺၢၼ်ႇ ၼိပ်ႉပၢၼ်ႇလၢၼ်ႉပျႃး ဢၼ်ဢင်ႇၵႃႇပရိယတ်ႉတိႁႃႈပႃး တြႃးၵဝ်ႈၽုင်ၼႆႉ ပဵၼ်ပပ်ႉဢၼ်ၼႆႉၶႃႈ။ တြႃးၼႄတၢင်းၵျၢင်ႉလီ ဢၼ်ၼႆႉပဵၼ်တီႈဝဵင်းလိူဝ်ႇ ဢဝ်ပုၼ်ႈၽွၼ်းၼႆႉ ႁဵတ်းဝႆႉၶႃႈ။ ဢၼ်ၼႆႉပဵၼ်တြႃးလီ တြႃးလိၵ်ႈလူင် ဝိပသ်သၼႃႇၺၢၼ်ႇ ၼိပ်ႉပၢၼ်ႇလၢၼ်ႉပျႃး ဢေႃးဝႃႇတသုၽွႆႇၼႆႉ မၼ်းတေပဵၼ်ပပ်ႉဢၼ်ၼႆႉၶႃႈ။ ၼႆႉဢဝ်လႄႈ ၶပ်ႉဝႆႉပဵၼ်လိၵ်ႈၵဝ်ႇၶႃႈ။ ၼႂ်းၽွင်းတႆးၶႃႈ။ ဢၼ်ၼႆႉ ၸိုဝ်ႈႁူဝ်ၶေႃႈမၼ်း မိူၼ်ပဵၼ်ဝၢႆး ပဵၼ်ၸေႈ ပဵၼ်မူႇလဵဝ်ၵၼ်။ လိူဝ်သေသၢမ်မူႇၼႆႉယဝ်ႉၼႆႉ ၶႃႈႁဝ်းၶဝ် လႆႈပိုင်ႈဢိင်ပႃး သေသၢမ်တူဝ်ထူပ်းလႄႈသင် ဢိၼ်ႇတႃႇဝိဝ်းဝႆႉ တႃႇၵူၼ်းသီႇၵေႃႉ ဢၼ်ၶိုတ်းမိူဝ်ႈပၢၼ်ၸဝ်ႈၶိင်းလူင်လႄႈသင် ဢၼ်ႁူႉလွင်ႈသင် ၸိူဝ်းလုၵ်ႈလၢၼ်မၼ်းၸဝ်ႈလႄႈသင် ၸိူဝ်းၼႆႉ တႃႇႁႃႈၵေႃႉၶႃႈ။ ဢဝ်ၶေႃႈမုၼ်းၸိူဝ်းၼႆႉႁေ ၶႃႈတေမႃးၸႅၵ်ႇၼႄပဵၼ်သီႇတွၼ်ႈႁေ ၶႆႈၵႂႃႇ။ ၼိုင်ႈ ပိုၼ်းၵႅပ်ႈၸဝ်ႈၶိင်းလူင်ၸဵၼ်ၶမ်းသႂ်၊ သွင် ၶူးလၢႆးပရိယတ်ႉတိ ဢၼ်မၼ်းၸဝ်ႈပွင်သွၼ် လၢႆးမၼ်းၸဝ်ႈသွၼ်၊ သၢမ် ၶၢဝ်းယၢမ်းႁဵတ်းၵၢၼ်ၽႃႇဝၼႃႇ ဢၼ်မၼ်းၸဝ်ႈလၢတ်ႈ။ သီႇ တႅၵ်ႈၼႄပႃႇလိပိတၵတ်ႈလႄႈ လၢႆးႁဵတ်းဢဵၵ်ႇၵႂၢမ်းလၢတ်ႈ ၽူႈမီးတၢင်းႁူႉၶဝ်ၵမ်ႈၽွင်ႈ ဢဝ်ၶေႃႈၵႂၢမ်းလႄႈ လၢႆးႁဵတ်းသၢင်ႈ ဢၼ်ၸဝ်ႈၶိင်းလူင်ၸဵမ်ၶမ်းသႂ်ၼၼ်ႉ တင်းပႃႇလိပိတၵတ်ႈ တႅၵ်ႈၵၼ်တူၺ်း လႄႈ ထႅင်ႈၽၢႆႇၼိုင်ႈသမ်ႉ တေဢဝ်ၵႂၢမ်း ၸဝ်ႈၽူႈမီးတၢင်းႁူႉၶဝ် ၼႂ်းပၢၼ်တေႃႈလဵဝ် ၸဝ်ႈၵမ်ႇမထၢၼ်းၶဝ် မႃးတႅၵ်ႈၵၼ်တူၺ်းၶႃႈဢေႃႈ။ တေႁဵတ်းၼႆႁေ ၸႅၵ်ႇၵႂႃႇၶႃႈဢေႃႈ။ ဢၼ်ၼႆႉပဵၼ်ပိုၼ်းၵႅပ်ႈမၼ်းၸဝ်ႈ။ ၸိုဝ်ႈမိူဝ်ႈဢွၼ်ႇမၼ်းၸဝ်ႈ ၸိုဝ်ႈၸၢႆးယီႈၵႅၼ်ႇ ၸိုဝ်ႈၽႃးၵႃႇ ပဵၼ်ပူႇလွႆၸဵၼ်ၶမ်းသႂ် ပွင်ႇဝႃႈပဵၼ်ၸိုဝ်ႈပွႆႉလူႇပွႆႉတၢၼ်း ၸိုဝ်ႈႁဵတ်းၵၢၼ်တၢင်းလီ။ ဢၼ်ၼႆႉပဵၼ်ၽိင်ႈတႆးႁဝ်းမိူင်းၼိူဝ် ပေႃးဝႃႈႁဵတ်းတၢင်းလူႇတၢင်းတၢၼ်းၼႆ ၵူၼ်းၼႂ်းဝၢၼ်ႈၼႂ်းသူၼ် မၢၵ်ႇၶႃႈမၢၵ်ႇမၼ်ႈပၼ် ႁွင်ႉဝႃႈၸိုဝ်ႈၽႃးၵႃႇ ဢၼ်ၼၼ်ႉၸိုဝ်ႈၽႃႇၵ ပုင်ႇၺၽႃႇၵ ဢၼ်ဝႃႈၼၼ်ႉၶႃႈ။ မၼ်းၸဝ်ႈၵိူတ်ႇမိူဝ်ႈ AD 1896 ၸႃႇတိပဵၼ်ဝၢၼ်ႈမိူင်းၼွင်း ဢိူင်ႇပၢင်ၵႆႇ တူင်ႇဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ။ ၸိုဝ်ႈပေႃႈမႄႈ ၶိင်းသႆႈသႅင် ၼၢႆးသႆႈသႅင် မီးပီႈၼွင်ႉၸဵတ်းၵေႃႉ မၼ်းၸဝ်ႈပဵၼ်ၵေႃႉမၢႆသွင်။ ၼႃႈႁိူၼ်းပဵၼ်ၼၢႆးသႅင်ႁိူင်း ၸေႇလၢၼ်ႉ တီႈၶႃႈ။ ၶဝ်မီးလုၵ်ႈႁူမ်ႈၵၼ်သၢမ်ၵေႃႉ။ ယဝ်ႉၵေႃႈ မၢႆပႅတ်ႇ မၢႆၵဝ်ႈ ပၢႆးပိင်ႇၺႃႇ လႆႈႁဵၼ်းတၢင်းႁူႉတီႈပေႃႈမၼ်း။ ပေႃႈမၼ်းပဵၼ်ၸရေးလႄႈတင်းမေႃယႃ ပဵၼ်မေႃယႃ ဢၼ်ႁဝ်းၶႃႈၸႂ်ႉတိုဝ်းၼႂ်းဝၢၼ်ႈၼႂ်းသူၼ်ၸိူဝ်းၼႆႉၶႃႈ ယႃသၽႃႇဝၸိူဝ်းၼႆႉၶႃႈ။ လႄႈ သမ်ႉၸဝ်ႈၸရေးမိူင်းပေႃးၼႆႉ ဢၼ်ၼႆႉပႆႇႁူႉၸိုဝ်ႈၶႃႈ တိုၵ်ႉတေလႆႈလမ်းႁႃထႅင်ႈ ပဵၼ်ပုၼ်ႈၽွၼ်းဢၼ်တေလႆႈႁႃထႅင်ႈ။ သၢမ် ၵိင်းသြႃႇသင်ႇသၢမ်မိူင်းယၢင်းၼႆၶႃႈဢေႃႈ။ ဢၼ်ၼႆႉမီးဝႆႉၼႂ်းသေႃးတႃႇပၼ်ႇၼႄလႅင်း ဢၼ်မၼ်းၸဝ်ႈတႅမ်ႈ လႄႈတင်းပပ်ႉတၢင်းၵျၢင်ႉလီ ဢၼ်မူႇၸုမ်းထမ်ႇမသႃႇၵိသႃႇ ဝဵင်းၼမ်ႉၶမ်း ပိူၼ်ႈဢွၵ်ႇ မီးဝႆႉၼႂ်းပပ်ႉဢၼ်ၼႆႉၶႃႈ။ မိူဝ်ႈပီသႃႇသၼႃႇ 2495 ပီၶရိတ်ႉ တေပဵၼ် 1951 ၼၼ်ႉၼႆႉ မၼ်းၸဝ်ႈလႆႈတူၵ်းၵႃး ဢွၵ်ႇၶၢဝ်းတၢင်း ၸွမ်းလူၺ်ႈၼႃႈၵၢၼ်ၼိုင်ႈဢၼ်ၼႆႉ မိူဝ်ႈၽွင်းမၼ်းတူၵ်းၵႃးႁေ တေတိူဝ်ႉမၢတ်ႇၸိူင်ႉႁိုဝ် ဢမ်ႇပေႃးလႆႈႁူႉ ႁူဝ်ၶေႃႈယွႆႈမၼ်း။ ၵမ်းၼႆႉသမ်ႉ ၶၢဝ်းယၢမ်းၵၢင်တၢင်းၼၼ်ႉဝႆႉၵေႃႈ ပဵၼ်ဝၢၼ်ႈမိူင်းသုၵ်ႉသၵ်ႉ လႄႈသမ်ႉလႆႈငိၼ်းၶၢဝ်ႇတီႈသႅၼ်ဝီ ၵူၼ်းပႂ်ႉၵိၵ်ႉၵၢင်တၢင်း ပႂ်ႉၸႅတ်ႈၵူၼ်းပၢႆးမိူင်း ႁေလႄႈ ဢမ်ႇတၼ်းလႆႈၵိၼ်ၶဝ်ႈ တေႃႇထိုင်ဝၼ်းတဵင်ႈ။ ဢဝ်သွင်ဢၼ်ၼႆႉ ပဵၼ်လွင်ႈသင်ႇဝေႇၵႁေ ဢဝ်ၸႂ်တြႃးပေႃႇမႃး လႆႈသင်ႇဝေႇၵတြႃးမႃး တႄႇတီႈၼၼ်ႉၼႆႉ တႄႇလဵပ်ႈႁဵၼ်းထမ်ႇမတြႃးမႃး ၶိူဝ်းၶိူဝ်းယႂ်ႇယႂ်ႇ ဢၼ်ၼႆႉတႅမ်ႈဝႆႉတီႈၼႂ်း လွင်ႈၶိူဝ်းၸေႃးတိလႄႈ ၽိင်ႈၽႃႇသႃႇၼႆၶႃႈ။ ပဵၼ်မိူဝ်ႈပီသႃႇသၼႃႇ 2495 ၶႃႈ။ 10 မၼ်းၸဝ်ႈတႅမ်ႈပပ်ႉလိၵ်ႈလူင် လိၵ်ႈလူင်ဢၼ်ပဵၼ်လင်ႇၵႃႇၼႆႉ တႃႇ 44 ပပ်ႉၶႃႈ။ လိၵ်ႈမၢၵ်ႇၼႆႉ သီႇပပ်ႉ၊ လိၵ်ႈၵပျႃႇ သွင်ပပ်ႉ၊ လိၵ်ႈလွႆၼႆႉ ၸဵတ်းပပ်ႉ၊ ႁူမ်ႈတင်းသဵင်ႈ 57 ပပ်ႉ မီးယူႇတေႃႇထိုင်တေႃႈလဵဝ်ၶႃႈဢေႃႈ။ မီးယူႇၽႄႈတိူၼ်းယူႇၼႂ်းမိူင်းတႆးႁဝ်းၶႃႈတင်းသဵင်ႈ ၸွတ်ႇၸွတ်ႇၸေးၸေးဝႆႉတီႈၶႃႈဢေႃႈ။ ၸၼ်ႉထၢၼ်ႈ မၼ်းၸဝ်ႈ လႆႈႁပ်ႉဢဝ် ပဵၼ်ပုၼ်ႈၽွၼ်း ႁူဝ်ၸုမ်းသႁႃႇယၸေႃးတိ ယုၵ်ႉပဵၼ်ၸဝ်ႈၶိင်းလူင်ၼႆၶႃႈ။ ယဝ်ႉၵေႃႈ ပဵၼ်ထမ်ႇမၵထိၶ ၽူႈႁေႃး ဢမ်ႇၼၼ် ၽူႈသပ်းလႅင်းတြႃး ၼႄတြႃးတၢင်းလီ သဵၼ်ႈတႃႈသၢႆတၢင်း မၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈၼိုင်ႈၼႆၶႃႈဢေႃႈ။ ပီမၼ်းၸဝ်ႈသဵင်ႈၵႂႃႇတႄႉ မိူဝ်ႈဢႃႇယု 74 ပီ AD 1970 ၼႆႉ သဵင်ႈၵႂႃႇတီႈမိူင်းလၢႆးၶႃႈတီႈၶႃႈဢေႃႈ။ ဢၼ်ၼႆႉပဵၼ်ပိုၼ်းၵႅပ်ႈမၼ်းၸဝ်ႈၶႃႈ။ ၶူးလၢႆးသွၼ်ပရိယတ်ႉတိမၼ်းၸဝ်ႈ ႁဝ်းမႃးၸႅၵ်ႇပဵၼ်ၵႂႃႇသၢမ်ဢၼ်ၶႃႈ။ မၢႆၼိုင်ႈၼႆႉ သွၼ်ၸွမ်းပပ်ႉၵႅမ်မိုဝ်းၶႃႈ။ ပပ်ႉၵႅမ်မိုဝ်းဢၼ်ဝႃႈၼၼ်ႉ ပဵၼ်ပပ်ႉၸိူင်ႉၼင်ႇၼႆၶႃႈဢေႃႈ။ ၼႆႉၵေႃႈပဵၼ်ပပ်ႉၵႅမ်မိုဝ်းမၼ်းၸဝ်ႈ ဢၼ်မၼ်းၸဝ်ႈထုၵ်ႇ လိူဝ်ႁဵတ်းၼႆႉဢမ်ႇၵႃး ၸိူဝ်းၼႆႉၵေႃႈပဵၼ်ပပ်ႉၵႅမ်မိုဝ်းမၼ်းၸဝ်ႈၶႃႈ။ မီးယူႇတင်းၼမ်ၶႃႈ ဢဝ်မႃးၵမ်ႈၽွင်ႈဝႆႉဢေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်မၼ်းၸဝ်ႈသွၼ်ၼႆႉ ပိူင်လူင်မၼ်းသွၼ်ၸွမ်းပပ်ႉၵႅမ်မိုဝ်း ဢင်ႇၵႃႇပရိယတ်ႉတိႁႃႈပႃး တြႃးၵဝ်ႈၽုင် ဢၼ်ၼႆႉတီႈၶႃႈ။ ဢၼ်မၼ်းၸဝ်ႈသွၼ်ၼႆႉ ႁဵတ်းႁိုဝ်သွၼ်ၼႆ ဢင်ႇၵႃႇပရိယတ်ႉတိႁႃႈပႃး တြႃးၵဝ်ႈၽုင် မၼ်းၸဝ်ႈဢဝ်ၶေႃႈၵႂၢမ်းဢၼ်ဝႃႈ သွၼ်တွင်းထၢမ်ထွမ်ႇဝူၼ်ႉၼၼ်ႉ တႄႇငဝ်ႈမၼ်းသေ သွၼ်ၵႂႃႇ ၸႂ်ႉၸွမ်းပိူင်ဢၼ်ၼႆႉၵႂႃႇၶႃႈဢေႃႈ။ ၼႂ်းပပ်ႉဢၼ်ၼႆႉ တေလႆႈႁၼ်ၸႅၵ်ႇဝႆႉသၢမ်ၸၼ်ႉၶႃႈ။ ၼႂ်းၼႆႉၸႂ်ႉဝႃႈတၢၼ်းၼႆၶႃႈ သၢမ်တၢၼ်း။ ၶေႃႈတႄႇၼႂ်းတၢၼ်းၼိုင်ႈၼၼ်ႉ မီးဝႃႈ ဝူၼ်ႉသင် ဝူၼ်ႉႁႂ်ႈႁူႉယုၵ်ႉၼၢမ်ႇ သၸ်ႉၸႃႇၵျွင်းၵျူဝ်း။ ပေႃးႁူႉႁၼ်ယုၵ်ႉၼၢမ်ႇၶၼ်ႇထႃႇ သၸ်ႉၸႃႇၵျွင်းၵျူဝ်းယဝ်ႉ ၸင်ႇပေလွတ်ႈတိတ်ႉထိဝိၸိၵိတ်ႉသႃႇ။ ပေႃးပႄႇလွတ်ႈ တိတ်ႉထိ ဝိၸိၵိတ်ႉသႃႇယဝ်ႉ ၸင်ႇပဵၼ်သေႃးတႃႇပၼ်ႇ။ ပေႃးပဵၼ်သေႃးတႃႇပၼ်ႇယဝ်ႉ သိၼ်ၸင်ႇမၼ်ႈ။ ပေႃးသိၼ်မၼ်ႈယဝ်ႉ ၸင်ႇလွတ်ႈငရၢႆးတႃႇသေႇ။ ပေႃးလွတ်ႈငရၢႆးတႃႇသေႇယဝ်ႉ ၸင်ႇႁွတ်ႈ ပထမမၵ်ႉၽူဝ်ႇၼိပ်ႉပၢၼ်ႇ။ ပေႃးၶႂ်ႈႁွတ်ႈ ပထမမၵ်ႉၽူဝ်ႇၼိပ်ႉပၢၼ်ႇ ႁႂ်ႈႁူႉႁၼ် ရုပ်ႈၼၢမ်ႇၶၼ်ႇထႃႇ သၸ်ႉၸႃႇၵျွင်းၸူဝ်း သမ်ႉႁႂ်ႈမေႃဝူၼ်ႉ မေႃထွမ်ႇ မေႃထၢမ် မေႃတွင်း မေႃသွၼ်။ သွၼ်သင် သွၼ်ရုပ်ႈၼၢမ်ႇၶၼ်ႇထႃႇ သၸ်ႉၸႃႇၵျွင်းၸူဝ်းဢေႃႈ။ ၼႆႉပဵၼ်ၶေႃႈဢေႃးရီႇၵျိၼ်ႇ ဢၼ်ၼႂ်းၼႆႉၶႃႈ။ ၶႃႈဢမ်ႇမႄးႁႄႉၶႃႈ။ ၼႆႉပဵၼ်ၵႂၢမ်းၼမ်း ၶေႃႈၶၢၼ်ပၢၵ်ႇ ၼႂ်းပပ်ႉဢၼ်ၼႆႉၶႃႈ။ မွၼ်းထမ်းၼႂ်းသၢမ်တၢၼ်းၼၼ်ႉၼႆႉ မွၼ်းထမ်းမၼ်းမီးၸိူင်ႉႁိုဝ်ၼႆ တၢၼ်းၼိုင်ႈ ၼႄႉၼမ်းလွင်ႈမႁႃႇၽူႇတရုပ်ႈသီႇပႃး၊ ဢုပႃႇတႃႇရုပ်ႈႁူၵ်းပႃး၊ ဢႃႇယတၼ ၽၢႆႇၼႂ်းလႄႈၽၢႆႇၼွၵ်ႈ ၼိုင်ႈၽၢႆႇႁူၵ်းပႃး လႄႈ ထၢတ်ႈႁူၵ်းပႃး။ တၢၼ်းသွင် ၸၼ်ႉသွင် ၸႅၵ်ႇၼႄရုပ်ႈလႄႈၼၢမ်ႇ ႁဵတ်ႇတုလႄႈၽလ ဢၼ်ႁွင်ႉဝႃႈ ၵျွင်းၸူဝ်း လႄႈ တႃႇလႆႈၺၢၼ်ႇ ၼႃႇမရူႇပပရိၸ်ႉသေႇတ လႄႈ ပတ်ႉၸယပရိၵ်ႉၵႁ။ တၢၼ်းသၢမ် လိုမ်းၶိုၼ်းတၢင်းႁူႉ ၼႂ်းတၢၼ်းၼိုင်ႈ လႄႈ တၢၼ်းသွင် ႁႂ်ႈၽူႈႁဵၼ်းၶဝ် မေႃပွင်ႇလႄႈ ယွမ်းႁပ်ႉ မၵ်ႉၵင်ႇပႅတ်ႇပိူင်သေ ႁႃႁၼ်ပရမတ်ႉထ တႃႇပႅတ်ႈသမုတယ လႄႈ တုၵ်ႉၶသေ ထိုင်ၼိရေႃးထသၸ်ႉၸႃႇ ပႃးၶေႃႈပၼ်ႁႅင်းလႄႈ လွင်ႈတိုၵ်းသူၼ်းတင်းၼမ်ၶႃႈ။ သႂ်ႇပႃးတၢင်းႁူႉဢၼတ်ႉတဝႆႉ တင်းသၢမ်ၸၼ်ႉၶႃႈ။ ၸၼ်ႉလႂ်ၵေႃႈ ပႃးတၢင်းႁူႉဢၼတ်ႉတဝႆႉ။ လိူဝ်သေၸိူဝ်းၼႆႉ မီးထႅင်ႈလၢႆးသွၼ်တၢင်ႇပပ်ႉ လၢႆလၢႆတွၼ်ႈၶႃႈဢေႃႈ။ ပိူင်မၢႆသွင်ၸမ်ႉ ပိူင်မၢႆသွင်ၼႆႉ ပိူင်သွၼ်မၼ်းၸမ်ႉ မီးသွင်ပိူင်ၶႃႈ။ ၼိုင်ႈ သွၼ်ၸွမ်းလိၵ်ႈလၢႆးလႄႈ လၢႆးၶမ်ႉမၢၵ်ႇ။ မၢႆၼိုင်ႈ ၸႂ်ႉပပ်ႉၵႅမ်မိုဝ်းသေ မၢႆသွင် ၸႂ်ႉမၢၵ်ႇၼိမ်းဢေၵႆႇ။ မၢၵ်ႇၼိမ်းဢေၵႆႇၼႆႉ မၼ်းတေယႂ်ႇမွၵ်ႈႁူဝ်ၼိဝ်ႉမိုဝ်းၼႆႉၶႃႈ။ လၢႆးသွင် ဢၼ်တိုဝ်းမၢၵ်ႇၼိမ်းဢေၵႆႇၼႆႉ တိုဝ်းမိူဝ်ႈဢမ်ႇမီးပပ်ႉ လႄႈ တႃႇၵေႃႉဢမ်ႇႁူႉလိၵ်ႈၼႆၶႃႈဢေႃႈ။ တီႈသွၼ်ႁဵၼ်းမၼ်း ဢမ်ႇသွၼ်တီႈလႂ် ပဵၼ်ႁူင်းႁဵၼ်းဝႆႉႁႃႉ။ ဢၼ်ၼႆႉၵေႃႈ လီၶဝ်ႈၸႂ်ၶႃႈ။ ၵမ်ႈၼမ်ၼႆႉ ႁဵတ်းတီႈႁိူၼ်းမၼ်းၸဝ်ႈ ၽၢႆႇမိူင်းပေႃႉ ၼႂ်းၸႄႈလၢၼ်ႉၶႃႈ။ ဢဝ်ႁိူၼ်းဝႆႉမိူၼ်ႁူင်းႁဵၼ်းထမ်ႇမၶႃႈ။ မိူဝ်ႈပီပူၼ်ႉမႃး ၶၢဝ်းတၢင်းႁိုင်ၶႃႈၼႆႉၼႆႉ မၼ်းပႆႇသူင်ၵၼ် တင်ႈႁူင်းႁဵၼ်းႁႃႉ ႁဝ်းၵေႃႈပႆႇႁူႉ။ ဢဝ်ႁိူၼ်းမၼ်းၸဝ်ႈ ႁဵတ်းႁူင်းႁဵၼ်းၼႆႉ ႁပ်ႉပီႈၼွင်ႉ ၸိူဝ်းထမ်ႇမမိတ်ႉတ ၽူႈၶႂ်ႈႁဵၼ်းထမ်ႇမတင်းၼမ် မႃးသွၼ်တြႃးပရမတ်ႉၶႃႈဢေႃႈ။ မိူင်းၸႄႈလၢၼ်ႉၼႆႉ မၼ်းယူႇတီႈၼႂ်းမူႇၸေႊၶႃႈ တေႃႈလဵဝ်။ ၵမ်းၼႆႉႁမ်ႉ ၸိူဝ်းၵႆၼၼ်ႉၼႆႉ ၶဝ်မႃးႁဵၼ်းမိူဝ်ႈၵၢင်ၼႂ်လႄႈၵၢင်ဝၼ်းၶႃႈ။ ၸိူဝ်းဝၢၼ်ႈ ၸိူဝ်းႁမ်ႉၵႆၼၼ်ႉၶႃႈ။ ၵမ်းၼႆႉ ၸိူဝ်းဢၼ်ယူႇၼႂ်းၸႄႈလၢၼ်ႉၼႆႉႁမ်ႉ ၵၢင်ၶမ်ႈၶႃႈဢေႃႈ။ ပေႃးၵၢင်ၶမ်ႈ လိုဝ်ႈၵၢၼ်ယဝ်ႉ ဢွၼ်ၵၼ်ၵႂႃႇ။ ႁဵတ်းၼၼ်ၼႆႉ ပီႈၼွင်ႉၸႄႈလၢၼ်ႉႁဝ်းၶဝ်ၼႆႉ ၶဝ်ႁူႉလွင်ႈပိူင်သွၼ်ၸိူဝ်းၼႆႉၶႃႈဢေႃႈ။ ႁဵတ်းၼႆ မီးၽိင်ႈၵႂၢမ်းမႃး ဢၼ်တီႈထုင်ႉမၢဝ်းၶဝ်ဝႃႈႁိုဝ် လွင်ႈလူႇတၢၼ်းဝႆႉမူႇၸေႊ လွင်ႈယဵၼ်ႇငႄႈဝႆႉၼမ်ႉၶမ်း လွင်ႈထွမ်ႇထမ်းဝႆႉၸႄႈလၢၼ်ႉၼႆႉ ပေႃးၶႃႈၶဝ်ႁေႃးလိၵ်ႈတြႃး ပေႃးဝႃႈ သမုတိယသၸ်ႉၸႃႇၼႆႉ ပေႃးသမ်ႉၸႂ်ႈလွင်ႈၶႆႈၶိူဝ်း သမုတိယသၸ်ႉၸႃႇ သမ်ႉပဵၼ်သမုတိသၸ်ႉၸႃႇ။ ပေႃးၸိူင်ႉၼႆၶဝ် ပေႃးယဝ်ႉပၢင်တြႃးၵေႃႈ ၶဝ်တူင်ႉၶႃႈၶဝ်ၵမ်းလဵဝ်ဢႃႈ ၼႂ်းလိၵ်ႈလူင်ၶႃႈ တြႃးလိၵ်ႈလူင်။ ပေႃးၶႆႈၶိူဝ်းသမုတိသၸ်ႉၸႃႇ ၶႃႈၶဝ်သမ်ႉမႃးသႂ်ႇပႃးယႃႉမၼ်း ၼၼ်ႉၵေႃႈ ၼႂ်းလိၵ်ႈၼၼ်ႉတႅမ်ႈလိူဝ်ဝႆႉ။ ပေႃးယဝ်ႉၵေႃႈ ၶဝ်ၵေႃႈ ပၼ်တၢင်းႁူႉႁဝ်းၵမ်းလဵဝ်ၶႃႈ ၶဝ်ထွမ်ႇၼႂ်းမွၵ်ႈၼၼ်ႉၶႃႈ။ ၼႆႉပဵၼ်တူဝ်ယၢင်ႇမၼ်း လွင်ႈထွမ်ႇထမ်းဝႆႉၸႄႈလၢၼ်ႉၼႆႉ ႁဝ်းၶုၵ်းၸႂ်လႆႈၸိူင်ႉႁိုဝ်ၼႆႉ ၶုၵ်းၸႂ်လႆႈ မိူဝ်ႈဢၼ်မီးၼႂ်းပိတၵၢတ်ႈထမ်းၸဝ်ႈ ၵုၼ်ၵုရုပုတ်ႉတၢင်ႇ ဢၢတ်ႈတေပဵၼ်ၵုၼ်သင်ၵၼ်ၼၼ်ႉ ဢၼ်ၶႆႈၶိူဝ်းပရမတ်ႉၵၼ် ပေႃးၸွတ်ႇၵႂႃႇ ပေႃးထူပ်းၵၼ်ဢဝ် သူႁဵတ်းၵမ်ႇမထၢၼ်းလၢႆးလႂ် ဢၼ်ဝႃႈၼၼ်ႉ ႁဝ်းဝႃႈၶုၵ်းၸႂ်လႆႈ။ ၵမ်းၼႆႉ မိူဝ်ႈပၢၼ်ၸဝ်ႈၶိင်းလူင်ယူႇၼၼ်ႉ ၼႂ်းသႃႇၸိူဝ်းၼႆႉ ၵႂႃႇၵႂႃႇမႃးမႃးၸိူဝ်းၼႆႉ ၵူၼ်းၶၢႆၽၵ်းၶဵဝ်ၸိူဝ်းၼႆႉ တိင်ႈတင်းတိင်ႈ ပေႃးမီးၵူၼ်းသိုဝ်ႉဢဝ်ၼႆ လူဝ်ႇလူဝ်ႇၼႆ ၸႂ်ၼႆႉဢွၵ်ႇမႃး ၶႂ်ႈၶိူဝ်းယုၵ်ႉ ၶႂ်ႈၶိူဝ်းၼမ်ၸိူဝ်းၼႆႉၵေႃႈဝႃႈ ဢၼ်ၼၼ်ႉပဵၼ်ပၢၼ်ၼၼ်ႉၶႃႈ ပိူၼ်ႈႁွင်ႉဝႃႈ ပၢၼ်ၸဝ်ႈၶိင်းလူင်။ ၵမ်းၼႆႉႁမ်ႉ မၼ်းၸဝ်ႈဢမ်ႇၸႅၵ်ႇၸိူဝ်ႉၶိူဝ်း ဢမ်ႇၸႅၵ်ႇၸၼ်ႉ ဢမ်ႇၸႅၵ်ႇသႅၼ်းပၢၼ် လႄႈ ၵူၼ်းမီးသိၼ်ၵေႃႈသွၼ်ပၼ် ၵူၼ်းဢမ်ႇမီးသိၼ်ၵေႃႈသွၼ်ပၼ် ဢမ်ႇဝႃႈၵေႃႉၼႆႉပဵၼ်ၵူၼ်းႁၢႆႉဢွင်ႇ ၵူၼ်းလိူင်ႇဢွင်ႇ ၵေႃႈဢမ်ႇသွၼ်ပၼ် ဢမ်ႇဝႃႈၶႃႈ သွၼ်ပၼ်မူတ်းဢႃႈ ၵူၺ်းသေဝႃႈၶႂ်ႈသွၼ် ၼႆႉပဵၼ်ပၢႆးဝႆႉဝၢင်းၸႂ်မၼ်းၶႃႈ ၵိူင်းၵေႃႈဢမ်ႇၸႅၵ်ႇၶႃႈ။ ယဝ်ႉၵေႃႈ လွင်ႈဢၼ်မၼ်းတူဝ်ႈတၼ်းတႃႇသွၼ်ပၼ်ပိူၼ်ႈတႃႇသေႇၼၼ်ႉၼႆႉ ပိူၼ်ႈၵႆႉၶႆႈမီးဢၼ်ၼိုင်ႈ ပွၵ်ႈၼိုင်ႈမၼ်းၼၢဝ်ဝႆႉၼႆၶႃႈဝႃႈ ၼၢဝ်ၼွၼ်းႁူမ်ႇၽႃႈဝႆႉ။ ၵမ်းၼႆႉ မီးၵေႃႉၶႂ်ႈထၢမ်လွင်ႈပရမတ်ႉထ မၼ်းတေဢမ်ႇပွင်ႇလီၶႃႈယဝ်ႉ ဢၼ်မၼ်းႁဵၼ်းၵႂႃႇၼၼ်ႉ မၼ်းၶႂ်ႈမႃးထၢမ်ဢႃႈ မႃးထၢမ်ဢႃႈ ၵူၼ်းတီႈႁိူၼ်းဝႃႈ မၼ်းဢမ်ႇယူႇလီၼႃႇၼေႃႈ ၵႂႃႇၶိုၼ်းၵႂႃႇထၢမ်တူၺ်းၸဝ်ႈၶိင်းၼႃႇ တေႁဵတ်းႁိုဝ် မီးပီႈၼွင်ႉမႃးဝႃႈ ၶဝ်ႁဵတ်းသင် ၶဝ်တေမႃးႁဵတ်းသင် တေ တေမႃးထၢမ်တြႃးဝႃႈ လႆႈဢႃႈ မၼ်းဢဝ်ၽၢတ်ႇၸွင်ႇဝဵၼ်းတူဝ်ၼႆႉ ဢွၵ်ႇမႃးၶဝ်ၼႆႉ ဢဝ်ဢုပ်ႇၵုမ်ပၼ်ၶဝ်ဝႃႈ ဢၼ်ၼႆႉၼႃႇ တူဝ်တၼ်းၵူႈၶၢဝ်းယၢမ်းၶႃႈၼႆႉ ဢၼ်ၼႆႉပွင်ႇဝႃႈ ၵမ်းၼႆႉသမ်ႉ လွင်ႈၸႅၵ်ႇၸၼ်ႉ လွင်ႈၸႅၵ်ႇၸၼ်ႉၼႆႉ မီးပွၵ်ႈၼိုင်ႈ လုၵ်ႈၶူၺ်ၸဝ်ႈၾႃႉ ပၢၼ်ၸဝ်ႈၾႃႉၶုၼ်ၸႅတ်ႈ ဢုပ်ႉၸေႇလၢၼ်ႉၼၼ်ႉ ပိူၼ်ႈႁွင်ႉၶမ်းၶူၺ်ၼႆႉ မၼ်းပဵၼ်လုၵ်ႈၶူၺ်မၼ်း ၶဝ်လဵပ်ႈႁဵၼ်းယၢမ်းဢႃႈ ပေႃးၵၢင်ၶမ်ႈၵၢင်ၶမ်ႈမႃး ၵူၼ်းၼႂ်းဝၢင်းႁေႃၶဝ် ၸိူဝ်းၵူၼ်းၼုမ်ႇၼႆႉ ၶဝ်လဵပ်ႈႁဵၼ်း ၶဝ်လႄႇလဵၼ်ႈဝၢၼ်ႈၼႃႇ တီႈပွင်ႇ လႄႇလဵၼ်ႈဢိူင်ႇပိုၼ်ႉတီႈၼႃႇ ၵူႈဝၼ်းၵူႈဝၼ်းၼႆႉ တႆႈၾႆးယူႇၼႃႇ တီႈႁိူၼ်းၶိင်းလူင်ၼႆႉ မၼ်းၸၢင်ႈဢဝ်သင်သွၼ် သင်သွၼ်ပိူၼ်ႈၼႆႉ တေႃႇလိုၵ်ႉတေႃႇလိုၵ်ႉၼႆႉ မီးၾႆးၾႃႉၼေႃႈ မီးၾႆးယူႇၼႃႇ မီးၵူၼ်းၼႆႉ ၵုမ်ၵၼ်တွၼ်ႈတွၼ်ႈၼႆႉ ပဵၼ်ဢီႈသင်ၼႆ မၼ်းၵေႃႈၵႂႃႇငွၵ်ႈတူၺ်းဝႃႈ ဝၼ်း ၵႂႃႇငွၵ်ႈတူၺ်း ၵႂႃႇႁၼ်ပိူၼ်ႈသွၼ် ပိူၼ်ႈသွၼ်ၼႃႇၼႆႉ သွၼ်ၸွမ်းပပ်ႉၵႅမ်မိုဝ်းၸိူဝ်းၼႆႉၼႃႇ ၶဝ်ႈၸႂ်မႃး ဢၢႆႈၵေႃႈမၼ်းႁဵၼ်းသွၼ်ၵေႃႈ မိူဝ်ႈႁဵၼ်းသွၼ်ၼၼ်ႉ မၼ်းပဵၼ်လုၵ်ႈၶူၺ်ၸဝ်ႈၾႃႉ တေမႃးၸႅၵ်ႇဝႃႈ ႁႂ်ႈမၼ်းသွၼ်တီႈသုင် ႁႂ်ႈမၼ်းသွၼ်တီႈၶိုၼ်ႈမႃးၼႃႇ ဝႃႈၵေႃႈဝႃႈ ပေႃးပဵၼ်ၵူၼ်းဢၼ်ႁဵၼ်းထမ်ႇမတြႃးၼႆႉ သွၼ်ၸွမ်းၵၼ်မူတ်းၶႃႈဝႃႈ။ ဢၼ်ၼႆႉပွင်ႇဝႃႈ ဢမ်ႇၸႅၵ်ႇၸၼ်ႉၶႃႈ။ ၵမ်းၼႆႉႁမ်ႉ လွင်ႈဢမ်ႇၸႅၵ်ႇ ၵူၼ်းလီလႄႈၵူၼ်းၸႃႉ ၵူၼ်းမီးသိၼ် ၵူၼ်းဢမ်ႇမီးသိၼ်။ ပေႃးသူမီးသရၼၵုင်ႇသၢမ်ပႃး သိၼ်ႁႃႈပႃးမၼ်ႈၵွၼ်ႇ ႁဝ်းတေသွၼ်ၼႆ ဝႃႈဝႃႈ ၸိူင်ႉႁိုဝ်ၼႆ ပွၵ်ႈမီးၵူၼ်းမၵ်ႉၼမ်ႉသုရႃႇ မၼ်းမၵ်ႉဢၼ်ၼၼ်ႉလႄႈ သမ်ႉလဵင်ႉတူဝ်သတ်း ၶဝ်သွင်ၵေႃႉ မႃးလဵပ်ႈႁဵၼ်း မႃးလဵပ်ႈႁဵၼ်းၸွမ်းပိူၼ်ႈ။ ပေႃးပၢၼ်ၵူၼ်းႁဝ်းၼႆႉ ပၢၼ်မိူင်းႁဝ်းၼႆႉ ပေႃးပိူၼ်ႈသူင်သင်ၵေႃႈ ၸဵမ်ၵူၼ်းလီၵူၼ်းၸႃႉ တိုၼ်းသူင်ၸိူင်ႉၼၼ်ၵၼ်ၼႆ။ မၼ်းမိူၼ်ၼင်ႇပၢၼ်ႁဝ်းတေႃႈလဵဝ် ၵမ်းသူင်ထိၵ်ႉထွၵ်ႉဝႃႈၵေႃႈ ဢွၼ်တူၺ်းထိၵ်ႉထွၵ်ႉမူတ်းႁဵတ်းၼၼ် မဵဝ်းၶဝ် မၼ်း ၶဝ်ၵေႃႈပဵၼ်ၸိူင်ႉၼၼ်ၵေႃႈ ပၢၼ်ၼၼ်ႉ ပိူၼ်ႈဢွၼ်ၵၼ်လဵပ်ႈႁဵၼ်းတြႃးဝႃႈ ၶဝ်ၵေႃႈဢမ်ႇယူႇလႆႈ ၵူၼ်းၸိူဝ်းၼၼ်ႉၵေႃႈဢမ်ႇယူႇလႆႈ ၶဝ်ၵေႃႈၸွမ်းပိူၼ်ႈၵႂႃႇ ၶႂ်ႈႁူႉ ၶႂ်ႈႁူႉၸွမ်းပိူၼ်ႈၵႂႃႇ ဢူၺ်းၵေႃႉႁႃႉ ႁွင်ႉၵႂႃႇ ဢမ်ႇဝႃႈၼႆၼႃႇ။ ၽိူဝ်ႇၵႂႃႇၼႆၵေႃႈသွၼ် မၼ်းဢမ်ႇသႄႉဢမ်ႇၼႄႁေၶဝ်ဝႃႈ သူၼႆႉဢမ်ႇလီ ႁဵတ်းမဵဝ်းၼႆႉဢမ်ႇလီ ပဵၼ်ၸိူင်ႉၼႆဢမ်ႇလီ သွၼ်ပၼ်တြႃးပရမတ်ႉထၵႂႃႇလွႆးလွႆးၶဝ်ဝႃႈ သွၼ်ႁိုင်မႃးႁိုင်မႃး ၵမ်းလိုၼ်းသုတ်းမႃး ၵူၼ်းသွင်ၵေႃႉၼၼ်ႉၼႃႇ ပဵၼ်ၵေႃႉဢၼ်မေႃသပ်းလႅင်းတြႃးၵႂႃႇ ၼႆႉပွင်ႇဝႃႈ ဢမ်ႇၸႅၵ်ႇၵူၼ်းလီၵူၼ်းၸႃႉၼႆၶႃႈ။ ဢၼ်ၼႆႉ ဢမ်ႇလႆႈဢၶႂၢင်ႉ တႃႇတေဢဝ်ၸိုဝ်ႈသဵင်မႃးလၢတ်ႈလႆႈၶႃႈ ၵေႃႈ ဢမ်ႇဢဝ်ၸိုဝ်ႈသဵင်မႃးလၢတ်ႈၶႃႈ။ တႃႇသွင်ၵေႃႉၼႆႉၶႃႈ။ ၵမ်းလိုၼ်းၵေႃႈ ၶဝ်ၸိူဝ်းၼႆႉပဵၼ်ၽူႈမီးတၢင်းႁူႉတၢင်းႁၼ်ၵႂႃႇ ပႅတ်ႈၸႃႉႁႃလီၵႂႃႇ ဢၼ်ဝႃႈၼၼ်ႉ။ ယဝ်ႉၵေႃႈ လၢႆးမၼ်းၸဝ်ႈၸႅတ်ႈတြႃးၵေႃႈ လီသူၼ်ၸႂ်ၶႃႈ။ လၢႆးမၼ်းၸဝ်ႈၸႅတ်ႈတြႃး မီးၵေႃႉၼိုင်ႈၼႆႉတႄႉ ၸိုဝ်ႈဝႃႈ ၶိင်းၵျွင်းသႂ် ယူႇမၢၼ်ႈသၢႆးၶၢဝ် ယၢမ်ႈၵႂႃႇႁဵၼ်းထမ်းတီႈမၼ်းၸဝ်ႈဢေႃႈ လႆႈၶၢမ်ႇတၢင်းၸႅတ်ႈၶႃႈ။ ဢမ်ႇၸႂ်ႈၵူၺ်းသွၼ်လၢႆလၢႆ မီးပၢင်ၸႅတ်ႈတြႃးၶႃႈ။ လၢႆးၸႅတ်ႈမၼ်းႁဵတ်းႁိုဝ်ၼႆ ၶိင်းၵျွင်းသႂ်ဢိူၺ်း မိူဝ်ႈၽုၵ်ႈမႃး မၢၼ်ႈသၢႆးၶၢဝ်လႄႈ ၸေႇလႃႉၼႆႉ ၼႂ်းၵၢင်မီးတူင်ႈၼႃးဝႆႉ ၶဝ်လႆႈလတ်းၼႃးမႃးၼႆၶႃႈဝႃႈ။ ပေႃးမိူဝ်ႈပူၼ်ႉ သဵၼ်ႈတၢင်းၵေႃႈတေမီးယူႇၵူၺ်း မၼ်းတေမီးၼႃးသွင်ၽၢႆႇၵႂႃႇယူႇ။ ႁဵတ်းၼၼ်ၼႆ ပေႃးမႂ်းတေမႃးသွၼ်ႁဵၼ်းတြႃးထႅင်ႈမိူဝ်ႈၽုၵ်ႈၼၼ်ႉ ႁႂ်ႈတုင်းဢဝ်ၼမ်ႉမႂ်ႇမႃးၼႃႇ ဢၼ်ၵဝ်ႇတႄႉၵေႃႈဢမ်ႇဢဝ်။ မိူဝ်ႈၽုၵ်ႈမႃး မၼ်းၵေႃႈဢဝ်မွၵ်ႈဢေႃႈ ၵႂႃႇတုင်းၼမ်ႉတီႈတႄးၼႃး တီႈတၢင်ႉၼႃးၼႃႇ တုင်း ပေႃးတုင်းယဝ်ႉဢေႃႈ မၼ်း ၶဝ်ပဵၼ်ၵူၼ်းသွၼ်တြႃး မၼ်းပဵၼ်ပၢၼ်သွၼ်တြႃးႁိူင်းၼႃႇၼေႃႈ။ ၶဝ်ဝူၼ်ႉသင်ၵေႃႈ ဝူၼ်ႉပဵၼ်တြႃးၵႂႃႇတိၵ်းတိၵ်းၶႃႈၼႆႉ။ ပေႃးပႆမႃးတွတ်ႇၼေႃႈ ဢၼ်တိုၵ်ႉလႆမႃးၼႆႉ ပဵၼ်ၼမ်ႉမႂ်ႇ ဢၼ်ၵဝ်ႇၼႆႉ ပဵၼ်ၼမ်ႉၵဝ်ႇၵဝ်ႇၼၼ်ႉၼႆ ၸိူင်ႉၼႆၵေႃႈမီးၶႃႈ။ ႁဵတ်းၼႆလႄႈ ၵမ်းလိုၼ်းသုတ်း မၼ်းၵေႃႈမႃးဝႃႈ ၶႃႈဢမ်ႇလႆႈမႃးၼမ်ႉမႂ်ႇ ၼမ်ႉမႂ်ႇမီးၶႃႈ မီးၼမ်ႉၵဝ်ႇဝႆႉၼႆၶႃႈ။ ၸိူင်ႉၼႆၵေႃႈမီးၶႃႈ။ ယဝ်ႉၵေႃႈ ႁဝ်းတေၶၢမ်ႈၵႂႃႇၽွင်ႈၵၼ်ၼႃႇ။ ၵမ်းၼႆႉႁမ်ႉ တီႈပၢင်ပွႆးတြႃးၸိူဝ်းၼႆႉၵေႃႈ မၼ်းၸဝ်ႈသွၼ် ယဝ်ႉၵေႃႈ တႅမ်ႈဢွၵ်ႇလိၵ်ႈၽိုၼ်လၢႆးလႆႈတင်းၼမ်ၶႃႈ။ ၸိူဝ်းၼႆႉပဵၼ်ၸၼ်ႉမၼ်းၶႃႈ။ ၸိူဝ်းၼႆႉပဵၼ်ၽူႈဢၼ်လႆႈၶိုတ်းပၢၼ်မၼ်းၸဝ်ႈ ပဵၼ်ဝီႇတီႇဢူဝ်ႇဝႆႉဢႃႈ ပဵၼ်ဝီႇတီႇဢူဝ်ႇဝႆႉၶႃႈ။ ၵူၼ်းဢၼ်လႆႈၶိုတ်းပၢၼ်မၼ်းၸဝ်ႈ ဢၼ်သွၼ်ပၢင်တြႃးယႂ်ႇယႂ်ႇလူင်လူင် ပဵၼ်ပၢင်သွၼ် 5 ဝၼ်း တူမ်ႈၶဝ်ႈႁုင်ၽၵ်းလဵင်ႉၼႆ မၼ်းလၢတ်ႈဝႆႉဢႃႈ။ ပေႃးမီးၶၢဝ်းယၢမ်း ႁဝ်းပိုတ်ႇလႄႇၵၼ်လႆႈ။ ယဝ်ႉၵေႃႈ ပၢင်သွၼ်ဢွၼ်ႇ ပၢင်သွၼ်ဢွၼ်ႇ မၼ်းၵေႃႈ ႁူပ်ႉၵၼ်ႁၼ်ၵၼ်ၼႆႉ မီးပပ်ႉမီးသင်ၼႆၵေႃႈ ဢဝ်မၢၵ်ႇၼိမ်းဢေၵႆႇၼႆႉ ၶပ်ႉၼႄၵၼ်ၶႃႈ။ ၼႆႉပဵၼ်ပိူင်ၶပ်ႉမၼ်းၶႃႈဢေႃႈ။ ၸိူဝ်းၼႆႉ ဢၼ်ၼႆႉပိူၼ်ႈႁဵတ်းဢၼ်ယႂ်ႇမႃးၶႃႈ မိူဝ်ႈၵွၼ်ႇၼႆႉ။ ဢၼ်ၼႆႉၵေႃႈ တိုၵ်ႉမီးၽိင်ႈဝႆႉၶႃႈဢေႃႈ။ ၵမ်းၼႆႉႁမ်ႉ ပဵၼ်လိၵ်ႈၽၢၵ်ႇတွၼ်ႈမၼ်းၸဝ်ႈၶႃႈ။ ဢၼ်ၼႆႉပဵၼ်ယူႇထုပ်ႉ မီးဝႆႉတီႈၼႂ်းၼႆႉၶႃႈ။ ပေႃးၶႂ်ႈထွမ်ႇၼႆ လိၵ်ႈၽၢၵ်ႇတွၼ်ႈမၼ်းၸဝ်ႈပဵၼ်ႁိုဝ် ဢဝ်ပၢင်တြႃးမၼ်းၸဝ်ႈၶႃႈ ပဵၼ်သဵင်မၼ်းၸဝ်ႈၵမ်းလဵဝ်။ ၵမ်းၼႆႉႁမ်ႉ ၼႆႉပဵၼ်ပပ်ႉလိၵ်ႈဢၼ်ၸဝ်ႈတႅမ်ႈဢွၵ်ႇၶႃႈ။ သေႃးတႃႇပၼ်ႇၼႆႉ လႅင်းမၢႆ 1 တေႃႇ 4 ဝိပသ်သၼႃႇၺၢၼ်ႇၼႆႉ ပဵၼ်ဢၼ်ၶႃႈမႃးလၢတ်ႈၼႆႉ။ ပပ်ႉလိၵ်ႈၽၢၵ်ႇတွၼ်ႈၼႆႉၵေႃႈ မီးၼႂ်းပပ်ႉၼႆႉၶႃႈဢေႃႈ။ မူႇၸုမ်းထမ်ႇမသၵ်ႉၵသႃႇဝိ ၼမ်ႉၶမ်းၶဝ်ႁဵတ်းဢွၵ်ႇ မီးဝႆႉၼႂ်းပပ်ႉၼႆႉၶႃႈ။ ပိုၼ်းမၼ်းၵေႃႈ ပဵၼ်ၶဝ်တႅမ်ႈၶႃႈ။ ဢၼ်ၼႆႉပဵၼ်ၶၢဝ်းယၢမ်းၽႃႇဝၼႃႇ ဢၼ်မၼ်းၸဝ်ႈလၢတ်ႈ မိူဝ်ႈၵႆႈၼၼ်ႉပဵၼ်ပရိယတ်ႉ ၵမ်းၼႆႉပဵၼ်ပတိပတ်ႉ။ ဢမၼ်းၸဝ်ႈလၢတ်ႈၼႆႉ ၼႂ်းပပ်ႉဢၼ်ၼႆႉ မၼ်းဝႃႈ ပေႃးၺၢၼ်ႇႁဝ်းၵႂႃႇသွၼ်ႁဵၼ်း ရုပ်ႈၼၢမ်ႇၶၼ်ႇထႃႇ မၼ်းဢမ်ႇလႆႈၼႆ ႁႂ်ႈဢထိတ်ႉထၢၼ်ႇ ၼင်ႈၵၢၼ်တႄႇသမထၶိုၼ်ႈၶႃႈဝႃႈ။ ပေႃးယဝ်ႉၵေႃႈ တၢင်ႇၶိုၼ်းၵူးၶဝ်ႈဝိပသ်သၼႃႇ ဢၼ်ၼႆႉတေလႆႈၼင်ႈထိုင် ဢထိတ်ႉထၢၼ်ႇဢဝ်ၼႆၶႃႈဢေႃႈ။ ၸူဝ်ႈမူင်း ၵမ်းၼႆႉ သင်ၸိူဝ်ႉဝႃႈ ႁဝ်းလႆႈယူႇၼႆၵေႃႈ ႁဝ်းႁဵတ်းၵၢၼ်ၼႆၵေႃႈ ႁဝ်းသူႈၸွမ်းတြႃးလႆႈ။ မိူဝ်ႈမၼ်းၵႂႃႇၼမ်ႉၶမ်းၼၼ်ႉ မီးၵူၼ်းထဝ်ႈၵေႃႉ ၸဝ်ႈၶိင်းၵေႃႉ မၼ်းၸၢၵ်ႈယိူဝ်ႈဝႆႉ။ ၸဝ်ႈၶိင်းလူင်ႁဝ်း ပႆၶဝ်ႈမႃးၼႂ်းပွၵ်ႉၶဝ် တီႈပွၵ်ႉၼွင်ၸၢင်ႉ ႁၼ်ၵၼ်ၵေႃႈ ၶႆႈၶိူဝ်းတြႃးၵမ်းလဵဝ်ၶႃႈ ပၢၼ်ၼၼ်ႉ။ ၸဝ်ႈၶိင်းလူင် ဢၼ်ႁဝ်းႁဵတ်းၼႆ ၸၢၵ်ႈယိူဝ်ႈၼႆႉ ၸွင်ႇတေၸၢင်ႈတူၺ်းတြႃးဝႃႈ မၼ်းၵေႃႈတွပ်ႇၵႂႃႇၵမ်းလဵဝ်ဝႃႈ ဢၼ်ၸႂ်ႉၼၼ်ႉပဵၼ်ရုပ်ႈ ပဵၼ်ၼၢမ်ႇ ဢၼ်ႁဵတ်းၼၼ်ႉပဵၼ်ရုပ်ႈ။ ပေႃးႁဝ်းမီးတၢင်းႁူႉဢၼ်ၼႆႉၵေႃႈ ႁဝ်းပေႃးလႆႈၺၢၼ်ႇ ၼႃႇမရူႇပပရိတ်ႉသေႇတယဝ်ႉၼႆ။ မၼ်းပွင်ႇဝႃႈ သမ်ႉၶိုၼ်းမိူဝ်ႈပဵၼ်မိူဝ်ႈလူႉၵႂႃႇၼၼ်ႉ ပေႃးၶဝ်ႈဝိပသ်သၼႃႇၺၢၼ်ႇၵႂႃႇယဝ်ႉၼႆ။ လၢႆးမၼ်းၼႆႉပဵၼ်သွင်လၢႆးၼႆၶႃႈ။ ပေႃးႁဝ်းမႃးတႅၵ်ႈတူၺ်း ပပ်ႉပိတၵၢတ်ႈၼႆ ပပ်ႉပႃႇလိၼႆ ပပ်ႉတၢင်ႇလွင်ႈလၢႆးသွၼ် ၵႂၢမ်းၽူႈမီးတၢင်းႁူႉၶဝ်ၼႆ ၽႃႇဝၼႃႇၼႆႉ ပဵၼ်ၼႆၶႃႈ။ ႁဝ်းၶႃႈပပ်ႉပိုင်ႈပပ်ႉၼႆႉမႃးၶႃႈ။ ၶေႃႈၵႂၢမ်းၵမ်ႇမထႃႇၼ ၽႃႇဝၼႃႇထုၵ်ႇလီၽႄႈတိူၼ်း ၵမ်ႇမထႃႇၼ ဢွင်ႈတူဝ်လဵၵ်ႉၸႂ် သတိပၼ်ႇၼ လွင်ႈၽၢင်ႉပဵၼ်ပိူင်ယႂ်ႇ ဢွင်ႈတီႈမၼ်း ႁႂ်ႈမၼ်းၸႅင်ႈလႅင်း မေႃႁဵတ်းႁႂ်ႈၵိလေႇသႃႇယဵၼ်ၼႂ်းသမထ ဝိပသ်သၼႃႇၼႆႉ ၸႂ်ႉပိင်ႇၺႃႇ ၽႄႈတိူၼ်းတူၺ်းတီႈလၢၵ်ႇလၢႆး။ ႁဝ်းၶႃႈမႃးပိုင်ႈပပ်ႉၸိူဝ်းၼႆႉၶႃႈဢေႃႈ။ ဢဝ်ပပ်ႉၸိူဝ်းၼႆႉမႃးထတ်းဝႆႉၶႃႈ။ ၼႆႉပဵၼ်ပပ်ႉလၵ်းသုတ်ႇမႂ်ႇ ၶေႃႈၵႂၢမ်းလၵ်းသုတ်ႇမႂ်ႇသွင်ဢၼ်ၼႆႉ တင်းပပ်ႉၼႂ်းၼႆႉ တင်းၶေႃႈၶၢၼ်ပၢၵ်ႇၼႂ်းၼႆႉ မၼ်းမႅၼ်ႈၸပ်းၵၼ်လီလီၶႃႈဢေႃႈ။ ဢၼ်ၼႆႉတႅမ်ႈႁိုင်ၼႃႇ ၼႂ်းသွင်ပပ်ႉၼႆႉ တိုၵ်ႉႁႃဢွၵ်ႇမႃးၵူၺ်း ၶေႃႈၵႂၢမ်းၶဝ် ပေႃးႁူႉပရမၢတ်ႈယဝ်ႉၼႆ မၼ်းတေႁဵတ်းႁႂ်ႈ ဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉ ၶေႃႈၵႂၢမ်းဢေႃႇရီႇၵျိၼ်ႇမၼ်းၸဝ်ႈၼၼ်ႉ မႃးၸပ်းၵၼ်ၶႃႈ ၸပ်းၵၼ်လီလီ ထတ်းတႅၵ်ႈတူၺ်းလီလီဢႃႈ။ ၼႆႉႁမ်ႉ ၺၢၼ်ႇၸဵၼ်ၼၼ်ႉ ၶႃႈမႃးပိုင်ႈဢိင်တီႈဢၼ်ၸဝ်ႈသြႃႇမႁႃႇၸီႇႁဝ်းၶႃႈလၢတ်ႈ ဢၼ်ၼႆႉပဵၼ်လိင်ႉမၼ်းၶႃႈ။ ပေႃးၶႂ်ႈတူၺ်းၵေႃႈ မၼ်းၵေႃႈမႃးမႅၼ်ႈၵၼ်တင်းတီႈၼႂ်းၼႆႉ။ ၵမ်းၼႆႉႁမ်ႉ မေႃၵေႃႉဝိပသ်သၼႃႇ ၶဝ်ၸႂ်ႉၵွၵ်း ၸဝ်ႈၶိင်းသမ်ႉၸႂ်ႉမၢၵ်ႇၼိမ်းဢေၵႆႇ ၼႆႉတွၼ်ႈတႃႇၵူၼ်းႁူႉလိၵ်ႈၼႆၶႃႈဝႃႈ။ တွၼ်ႈတႃႇၼၼ်ႉၵေႃႈ ၵႂႃႇၵႂႃႇမႃးမႃး ဢမ်ႇတၼ်းလႆႈႁၢင်ႈႁႅၼ်းပပ်ႉလိၵ်ႈၸိူင်ႉၼၼ်ၼႆၶႃႈဝႃႈ ၵႂႃႇလႄႇၵၼ်ၼႂ်းသုၼ်ႇၼၼ်ႉ ပဵၼ်လိင်ႉမၼ်း။ ဢၼ်ၼႆႉႁမ်ႉ ဢၼ်မႅၼ်ႈၵၼ်တင်းဢၼ်မိူဝ်ႈၵႆႈဝႃႈ ဢမ်ႇၸႂ်ႈဝႃႈလူဝ်ႇလႆႈၶဝ်ႈတြႃး ပၢင်တြႃးယဵၵ်ႈတႃႇလၢႆလၢႆ ယူႇတၢင်းၼွၵ်ႈမၼ်းၵေႃႈႁဵတ်းၵၢၼ်တြႃးလႆႈ။ ဢၼ်ၼႆႉပဵၼ်ပႃႇၶျူၵ်ႉၶႃႈ ပႃႇၶျူၵ်ႉႁေႃးဝႆႉ မႃးမႅၼ်ႈၸပ်းၵၼ်တီႈၼႆႈလီလီ။ ၼႆႉပဵၼ်လိင်ႉမၼ်းၶႃႈ ၶဝ်ႈတူၺ်းလႆႈၶႃႈ။ ၼႆႉပဵၼ်ၶေႃႈလူပ်ႉလင်။ ၵမ်းလိုၼ်းသုတ်းၵေႃႈ မၼ်းၸဝ်ႈၼႆႉ ပပ်ႉမၼ်းၸဝ်ႈၵေႃႈ ၵိုတ်းဝႆႉ တင်းယႂ်ႇတင်းၼမ်ၶႃႈ။ ဢၼ်ႁဝ်းပႆႇႁူႉၵေႃႈ မီးတင်းၼမ် တွၼ်ႈတႃႇတေႁႂ်ႈပိူၼ်ႈႁေႃး ႁႂ်ႈပိူၼ်ႈထွမ်ႇၵႂႃႇ လွင်ႈတြႃးဝိပသ်သၼႃႇ။ မီးပႃးၽိုၼ်ယိုၼ်ႈမိူၼ် ၽိုၼ်ယိုၼ်ႈမိူၼ်ၼႆႉ မၼ်းပဵၼ်ပပ်ႉၸိူင်ႉၼႆၵၼ်ၼႆႉ ၼမ်ၼႃႇၼမ်ၶႃႈ။ ၼႂ်းပၢင်ၶုၵ်းထူပ်းၸဝ်ႈၶိင်းၸဵၼ်ၶမ်းသႂ် မၼ်းဢမ်ႇၸႂ်ႈမဵဝ်းလဵဝ် တၢင်းႁူႉၽႂ်တၢင်းႁူႉမၼ်းၶႃႈ။ ၼႆႉပဵၼ်ၽိုၼ်ယိုၼ်ႈမိူၼ် ယဝ်ႉၵေႃႈ လၢႆးသွၼ်မၼ်းၸဝ်ႈ မၢႆသွင်ၼႆႉ ထုၵ်ႇ သင်ႇထုၵ်ႇတွၼ်ႈတႃႇႁဝ်းၶႃႈႁဵတ်းၵၢၼ် တင်းဝၼ်းၼေႃႈ ႁဝ်းၶႃႈမႃးႁဵတ်းၶွၼ်ႇၾရႅၼ်ႉ ႁဝ်းၶႃႈမႃးႁၢင်ႈႁႅၼ်းၸိူဝ်းၼႆႉၵေႃႈ ယႃႇပေပဵၼ်လေႃးၽ တေႃးသ မေႃးႁ တေႃႇၵၼ်ၼႃႇၼႃႇ။ ပေႃးမၼ်းပိူင်ႈၵႂႃႇၵေႃႈ ဢဝ်တၢင်းႁူႉဢၼတ်ႉတသႂ်ႇၸႂ် ပွႆႇဝၢင်းၶႂၢင်းပၼ်ၵၼ်။ ပၢၼ်မၼ်းၸဝ်ႈၼၼ်ႉ ပိူၼ်ႈႁွင်ႉဝႃႈ ပၢၼ်တြႃးပရမတ်ႉထႁိူင်းၼႆၶႃႈ။ ပေႃးၶႂ်ႈႁူႉလွင်ႈၼႆႉလီလီ ၵႂႃႇလဵပ်ႈႁဵၼ်းတႄႉ တီႈၸေႈလၢၼ်ႉၵေႃႈ ႁူႉၵမ်းလဵဝ်ၶႃႈ။ ၶဝ်တိုၵ်ႉၶႆႈလႆႈယူႇ။ ယၢၵ်ႈသမ်ႉ မၼ်းၸဝ်ႈသဵင်ႈယဝ်ႉ ၵူၼ်းတင်းၼမ်ဢမ်ႇလိုမ်းၶႃႈ။ ၼႆႉပဵၼ်ထၢတ်ႈမၼ်းၸဝ်ႈၶႃႈ။ ဢၼ်ၼႆႉတႅမ်ႈဝႆႉတီႈၼႂ်းပပ်ႉၼႆႉဢေႃႈ။ တီႈၼႂ်းပပ်ႉၼႆႉ ပဵၼ်ၶိင်းၵၢၼ်ၶမ်းသၢင်ႇသၢမ်လူး ဢၼ်ၼၼ်ႉတႅမ်ႈဝႆႉ။ ၼႆႉမီးတီႈသီႇပေႃႉၵျွင်းသႅင် တီႈလၢႆးၶႃႈၵေႃႈမီးၶႃႈ။ မၼ်းၸဝ်ႈဢွၵ်ႇထၢတ်ႈၶႃႈဢေႃႈ။ ၼႆႉပဵၼ်ၶုမ်မၼ်းၸဝ်ႈၶႃႈ မီးယူႇတီႈလၢႆးၶႃႈၶႃႈ။ လႄႈ ႁၢင်ႈမိူၼ်မၼ်းၸဝ်ႈၼႆႉ ၼႆႉပဵၼ်ႁၢင်ႈမိူဝ်ႈမၼ်းၼုမ်ႇၶႃႈ။ ဝဵင်းမူႇၸေႊ ၼႆႉပဵၼ်ၸေႈလၢၼ်ႉ ၼႆႉပဵၼ်ဝဵင်းၼမ်ႉၶမ်း ၼႆႉပဵၼ်ဝဵင်းၼႃးၶႃႈ မီးယူႇတင်းၼမ်ၶႃႈဢေႃႈ။ ဢၼ်ၵူၺ်းၵႃႈ ၵၢၼ်လဵပ်ႈႁဵၼ်းပိုၼ်းၼႆႉ ပေႃးႁဝ်းဢမ်ႇထိုင် ဢမ်ႇၼၼ်ၵေႃႈ ပေႃးႁဝ်းဢမ်ႇလႆႈဢုပ်ႇၶဝ်ၼႆ ႁဝ်းဢမ်ႇလႆႈဢၶႂၢင်ႉၼႆ ႁဝ်းဢမ်ႇၸၢင်ႈဢဝ်မႃးလၢတ်ႈၼႄၵၼ်။ ၸိူဝ်းဢၼ်ႁဝ်းၶႃႈဢဝ်မႃးၸိူဝ်းၼႆႉ ပဵၼ်ဢၼ်လႆႈဢၶႂၢင်ႉလႄႈ လႆႈႁူႉလႆႈငိၼ်းမႃးတႄႉတႄႉ မီးဝီႇတီႇဢူဝ်ႇ မီးၽႆႇ မီးသၢၵ်ႈသေႇမႃးမူတ်းၶႃႈဢေႃႈ။ ၼႆႉပဵၼ်ပၢင်ထမ်ႇမသၵ်ႉၵိတ်ႉသႃႇ ပၢင်ၶုၵ်းထူပ်းမၼ်းၸဝ်ႈ။ ၼႆႉပဵၼ်ပီႈၼွင်ႉတဢၢင်း တီႈၼမ်ႉၶမ်းၶႃႈ မၼ်းၼႃႇႁေႃး ၶူၼ်ႉၶႆႈလွင်ႈၵၼ်ႇထႃႇႁႃႈပႃး ပဵၼ်ယၢမ်ႈလႆႈလဵပ်ႈႁဵၼ်း သၢႆသိုပ်ႇၸဝ်ႈၶိင်းၸဵၼ်ၶမ်းသႂ် ၼႆႉပီႈၼွင်ႉမူႇၸေႊ မႃးလဵပ်ႈႁဵၼ်းတီႈၼမ်ႉၶမ်းၶႃႈ။ ဢၼ်ၶႃႈႁဝ်းၶႂ်ႈတၢင်ႇလၢတ်ႈတႄႉ မီးၶႃႈၼႆႉၶႃႈ။ ယွၼ်းၶွတ်ႇယွတ်ႈၶေႃႈၵႂၢမ်းတီႈၼႆႈၶႃႈ။